มาต่อกันที่เดิมครับผม วันนี้ก็กับเวลาเดิมเนาะ คงจะจำกันได้นะ แล้วก็มาต่อตอนที่ 24 ครับผม การสอนตอนที่ 24 เรียนง่ายเข้าใจง่ายนะฮะ มันก็ออกเสียงหกตัวเหมือนเดิมเนาะ แล้วก็มาเรียนดูกันไปเลย ค่อนข้างจะออกยากนิดนึงนะครับ ก็ห้ามลืม ห้ามได้เสียงมันด้วยนะ ต้องอ่านเสียงมันให้ออกด้วย ตอนนี้ก็มันเป็น ၵႃႉတၢင်ႇဝႃႉပဵတ်း ၵိဝ်ႇၶႃႈเนาะ ภาษาไทยใหญ่ครับผม ภาษาไทยใหญ่ก็จะเป็น หน้าตาก็ประมาณนี้ วิธีเขียนก็เขียนประมาณนี้ เขียนแบบนี้นะฮะ ต้องเขียนแบบนี้ทุกตัว แต่ว่าเสียงมันแต่ละตัวก็ไม่เหมือนกันนะฮะ อันนี้เสียงเบา อันนี้เสียงต่ำ อันนี้เสียงขึ้น เสียงลง ประมาณนี้ แล้วก็มาอ่านเลยตอนเนี้ย ၵ တၢင်ႇဝႃႉပဵတ်း ၵိဝ်၊ ၵ တၢင်ႇဝႃႉပဵတ်း ယၵ်း ၵိဝ်ႇ၊ ၵ တၢင်ႇဝႃႉပဵတ်း ၸမ်ႈ ၵိဝ်ႈ၊ ၵ တၢင်ႇဝႃႉပဵတ်း ၸမ်ႈၼႃႈ ၵိဝ်း၊ ၵ တၢင်ႇဝႃႉပဵတ်း ၸမ်ႈတႂ်ႈ ၵိဝ်ႉ၊ ၵ တၢင်ႇဝႃႉပဵတ်း ယၵ်းၶိုၼ်ႈ ၵိဝ်ႊ။ ၵိဝ် ၵိဝ်ႇ ၵိဝ်ႈ ၵိဝ်း ၵိဝ်ႉ ၵိဝ်ႊ။ ၶ တၢင်ႇဝႃႉပဵတ်း ၶိဝ်၊ ၶ တၢင်ႇဝႃႉပဵတ်း ယၵ်း ၶိဝ်ႇ၊ ၶ တၢင်ႇဝႃႉပဵတ်း ယၵ်းၸမ်ႈ ၶိဝ်ႈ၊ ၶ တၢင်ႇဝႃႉပဵတ်း ၸမ်ႈၼႃႈ ၶိဝ်း၊ ၶ တၢင်ႇဝႃႉပဵတ်း ၸမ်ႈတႂ်ႈ ၶိဝ်ႉ၊ ၶ တၢင်ႇဝႃႉပဵတ်း ယၵ်းၶိုၼ်ႈ ၶိဝ်ႊ။ ၶိဝ် ၶိဝ်ႇ ၶိဝ်ႈ ၶိဝ်း ၶိဝ်ႉ ၶိဝ်ႊ။ င တၢင်ႇဝႃႉပဵတ်း ငိဝ်၊ င တၢင်ႇဝႃႉပဵတ်း ယၵ်း ငိဝ်ႇ၊ င တၢင်ႇဝႃႉပဵတ်း ယၵ်းၸမ်ႈ ငိဝ်ႈ၊ င တၢင်ႇဝႃႉပဵတ်း ၸမ်ႈၼႃႈ ငိဝ်း၊ င တၢင်ႇဝႃႉပဵတ်း ၸမ်ႈတႂ်ႈ ငိဝ်ႉ၊ င တၢင်ႇဝႃႉပဵတ်း ယၵ်းၶိုၼ်ႈ ငိဝ်ႊ။ ငိဝ် ငိဝ်ႇ ငိဝ်ႈ ငိဝ်း ငိဝ်ႉ ငိဝ်ႊ။ ၸ တၢင်ႇဝႃႉပဵတ်း ၸိဝ်၊ ၸ တၢင်ႇဝႃႉပဵတ်း ယၵ်း ၸိဝ်ႇ၊ ၸ တၢင်ႇဝႃႉပဵတ်း ယၵ်းၸမ်ႈ ၸိဝ်ႈ၊ ၸ တၢင်ႇဝႃႉပဵတ်း ၸမ်ႈၼႃႈ ၸိဝ်း၊ ၸ တၢင်ႇဝႃႉပဵတ်း ၸမ်ႈတႂ်ႈ ၸိဝ်ႉ၊ ၸ တၢင်ႇဝႃႉပဵတ်း ယၵ်းၶိုၼ်ႈ ၸိဝ်ႊ။ ၸိဝ် ၸိဝ်ႇ ၸိဝ်ႈ ၸိဝ်း ၸိဝ်ႉ ၸိဝ်ႊ။ သ တၢင်ႇဝႃႉပဵတ်း သိဝ်၊ သ တၢင်ႇဝႃႉပဵတ်း ယၵ်း သိဝ်ႇ၊ သ တၢင်ႇဝႃႉပဵတ်း ၸမ်ႈ သိဝ်ႈ၊ သ တၢင်ႇဝႃႉပဵတ်း ၸမ်ႈၼႃႈ သိဝ်း၊ သ တၢင်ႇဝႃႉပဵတ်း ၸမ်ႈတႂ်ႈ သိဝ်ႉ၊ သ တၢင်ႇဝႃႉပဵတ်း ယၵ်းၶိုၼ်ႈ သိဝ်ႊ။ သိဝ် သိဝ်ႇ သိဝ်ႈ သိဝ်း သိဝ်ႉ သိဝ်ႊ။ ၺ တၢင်ႇဝႃႉပဵတ်း ၺိဝ်၊ ၺ တၢင်ႇဝႃႉပဵတ်း ယၵ်း ၺိဝ်ႇ၊ ၺ တၢင်ႇဝႃႉပဵတ်း ၸမ်ႈ ၺိဝ်ႈ၊ ၺ တၢင်ႇဝႃႉပဵတ်း ၸမ်ႈၼႃႈ ၺိဝ်း၊ ၺ တၢင်ႇဝႃႉပဵတ်း ၸမ်ႈတႂ်ႈ ၺိဝ်ႉ၊ ၺ တၢင်ႇဝႃႉပဵတ်း ယၵ်းၶိုၼ်ႈ ၺိဝ်ႊ။ ၺိဝ် ၺိဝ်ႇ ၺိဝ်ႈ ၺိဝ်း ၺိဝ်ႉ ၺိဝ်ႊ။ တ တၢင်ႇဝႃႉပဵတ်း တိဝ်၊ တ တၢင်ႇဝႃႉပဵတ်း ယၵ်း တိဝ်ႇ၊ တ တၢင်ႇဝႃႉပဵတ်း ၸမ်ႈ တိဝ်ႈ၊ တ တၢင်ႇဝႃႉပဵတ်း ၸမ်ႈၼႃႈ တိဝ်း၊ တ တၢင်ႇဝႃႉပဵတ်း ၸမ်ႈတႂ်ႈ တိဝ်ႉ၊ တ တၢင်ႇဝႃႉပဵတ်း ယၵ်းၶိုၼ်ႈ တိဝ်ႊ။ တိဝ် တိဝ်ႇ တိဝ်ႈ တိဝ်း တိဝ်ႉ တိဝ်ႊ။ ထ တၢင်ႇဝႃႉပဵတ်း ထိဝ်၊ ထ တၢင်ႇဝႃႉပဵတ်း ယၵ်း ထိဝ်ႇ၊ ထ တၢင်ႇဝႃႉပဵတ်း ၸမ်ႈ ထိဝ်ႈ၊ ထ တၢင်ႇဝႃႉပဵတ်း ၸမ်ႈၼႃႈ ထိဝ်း၊ ထ တၢင်ႇဝႃႉပဵတ်း ၸမ်ႈတႂ်ႈ ထိဝ်ႉ၊ ထ တၢင်ႇဝႃႉပဵတ်း ယၵ်းၶိုၼ်ႈ ထိဝ်ႊ။ ထိဝ် ထိဝ်ႇ ထိဝ်ႈ ထိဝ်း ထိဝ်ႉ ထိဝ်ႊ။ ၼ တၢင်ႇဝႃႉပဵတ်း ၼိဝ်၊ ၼ တၢင်ႇဝႃႉပဵတ်း ယၵ်း ၼိဝ်ႇ၊ ၼ တၢင်ႇဝႃႉပဵတ်း ၸမ်ႈ ၼိဝ်ႈ၊ ၼ တၢင်ႇဝႃႉပဵတ်း ၸမ်ႈၼႃႈ ၼိဝ်း၊ ၼ တၢင်ႇဝႃႉပဵတ်း ၸမ်ႈတႂ်ႈ ၼိဝ်ႉ၊ ၼ တၢင်ႇဝႃႉပဵတ်း ယၵ်းၶိုၼ်ႈ ၼိဝ်ႊ။ ၼိဝ် ၼိဝ်ႇ ၼိဝ်ႈ ၼိဝ်း ၼိဝ်ႉ ၼိဝ်ႊ။ ပ တၢင်ႇဝႃႉပဵတ်း ပိဝ်၊ ပ တၢင်ႇဝႃႉပဵတ်း ယၵ်း ပိဝ်ႇ၊ ပ တၢင်ႇဝႃႉပဵတ်း ၸမ်ႈ ပိဝ်ႈ၊ ပ တၢင်ႇဝႃႉပဵတ်း ၸမ်ႈၼႃႈ ပိဝ်း၊ ပ တၢင်ႇဝႃႉပဵတ်း ၸမ်ႈတႂ်ႈ ပိဝ်ႉ၊ ပ တၢင်ႇဝႃႉပဵတ်း ယၵ်းၶိုၼ်ႈ ပိဝ်ႊ။ ပိဝ် ပိဝ်ႇ ပိဝ်ႈ ပိဝ်း ပိဝ်ႉ ပိဝ်ႊ။ ၽ တၢင်ႇဝႃႉပဵတ်း ၽိဝ်၊ ၽ တၢင်ႇဝႃႉပဵတ်း ယၵ်း ၽိဝ်ႇ၊ ၽ တၢင်ႇဝႃႉပဵတ်း ၸမ်ႈ ၽိဝ်ႈ၊ ၽ တၢင်ႇဝႃႉပဵတ်း ၸမ်ႈၼႃႈ ၽိဝ်း၊ ၽ တၢင်ႇဝႃႉပဵတ်း ၸမ်ႈတႂ်ႈ ၽိဝ်ႉ၊ ၽ တၢင်ႇဝႃႉပဵတ်း ယၵ်းၶိုၼ်ႈ ၽိဝ်ႊ။ ၽိဝ် ၽိဝ်ႇ ၽိဝ်ႈ ၽိဝ်း ၽိဝ်ႉ ၽိဝ်ႊ။ ၾ တၢင်ႇဝႃႉပဵတ်း ၽိဝ်၊ ၾ တၢင်ႇဝႃႉပဵတ်း ယၵ်း ၽိဝ်ႇ၊ ၾ တၢင်ႇဝႃႉပဵတ်း ၸမ်ႈ ၽိဝ်ႈ၊ ၾ တၢင်ႇဝႃႉပဵတ်း ၸမ်ႈၼႃႈ ၽိဝ်း၊ ၾ တၢင်ႇဝႃႉပဵတ်း ၸမ်ႈတႂ်ႈ ၽိဝ်ႉ၊ ၾ တၢင်ႇဝႃႉပဵတ်း ယၵ်းၶိုၼ်ႈ ၽိဝ်ႊ။ ၽိဝ် ၽိဝ်ႇ ၽိဝ်ႈ ၽိဝ်း ၽိဝ်ႉ ၽိဝ်ႊ။ မ တၢင်ႇဝႃႉပဵတ်း မိဝ်၊ မ တၢင်ႇဝႃႉပဵတ်း ယၵ်း မိဝ်ႇ၊ မ တၢင်ႇဝႃႉပဵတ်း ၸမ်ႈ မိဝ်ႈ၊ မ တၢင်ႇဝႃႉပဵတ်း ၸမ်ႈၼႃႈ မိဝ်း၊ မ တၢင်ႇဝႃႉပဵတ်း ၸမ်ႈတႂ်ႈ မိဝ်ႉ၊ မ တၢင်ႇဝႃႉပဵတ်း ယၵ်းၶိုၼ်ႈ မိဝ်ႊ။ မိဝ် မိဝ်ႇ မိဝ်ႈ မိဝ်း မိဝ်ႉ မိဝ်ႊ။ ก็ต้องใช้เวลานิดนึงนะฮะ แล้วก็มาใกล้จะจบแล้วนะฮะ เพราะว่ามันมีหนังสือไทยอยู่ 19 ตัวเนาะ แล้วก็เอาใน 19 ตัวเนี่ย เราเอามารวมๆ กัน แล้วก็ให้มันมาอ่านออกเสียงแบบเนี้ย ตอนแรกๆ ก็ต้องเป็น ၵ ၶ င นะฮะ เป็นภาษาไทยใหญ่เนาะ ผมอยู่รัฐฉานนะครับผม ที่ผมพูดไปเนี่ย ถ้าหากว่าผมพูดไม่ถูกไม่คล่องอะไรสักเท่าไหร่ก็ขออภัยกันทุกคนนะ ทีนี้ก็ แถวนี้จบแล้วเนาะ แล้วก็แถวต่อไป ต่อไป ယ တၢင်ႇဝႃႉပဵတ်း ယိဝ်၊ ယ တၢင်ႇဝႃႉပဵတ်း ယၵ်း ယိဝ်ႇ၊ ယ တၢင်ႇဝႃႉပဵတ်း ၸမ်ႈ ယိဝ်ႈ၊ ယ တၢင်ႇဝႃႉပဵတ်း ၸမ်ႈၼႃႈ ယိဝ်း၊ ယ တၢင်ႇဝႃႉပဵတ်း ၸမ်ႈတႂ်ႈ ယိဝ်ႉ၊ ယ တၢင်ႇဝႃႉပဵတ်း ယၵ်းၶိုၼ်ႈ ယိဝ်ႊ။ ယိဝ် ယိဝ်ႇ ယိဝ်ႈ ယိဝ်း ယိဝ်ႉ ယိဝ်ႊ။ ရ တၢင်ႇဝႃႉပဵတ်း ရိဝ်၊ ရ တၢင်ႇဝႃႉပဵတ်း ယၵ်း ရိဝ်ႇ၊ ရ တၢင်ႇဝႃႉပဵတ်း ၸမ်ႈ ရိဝ်ႈ၊ ရ တၢင်ႇဝႃႉပဵတ်း ၸမ်ႈၼႃႈ ရိဝ်း၊ ရ တၢင်ႇဝႃႉပဵတ်း ၸမ်ႈတႂ်ႈ ရိဝ်ႉ၊ ရ တၢင်ႇဝႃႉပဵတ်း ယၵ်းၶိုၼ်ႈ ရိဝ်ႊ။ ရိဝ် ရိဝ်ႇ ရိဝ်ႈ ရိဝ်း ရိဝ်ႉ ရိဝ်ႊ။ လ တၢင်ႇဝ ၽႅတ်း လိဝ်၊ လ တၢင်ႇဝ ၽႅတ်း ယၵ်း လိဝ်ႇ၊ လ တၢင်ႇဝ ၽႅတ်း ယၵ်းၸမ်ႈ လိဝ်ႈ၊ လ တၢင်ႇဝ ၽႅတ်း ၸမ်ႈၼႃႈ လိဝ်း၊ လ တၢင်ႇဝ ၽႅတ်း ၸမ်ႈတႂ်ႈ လိဝ်ႉ၊ လ တၢင်ႇဝ ၽႅတ်း ယၵ်းၶိုၼ်ႈ လိဝ်ႊ။ လိဝ် လိဝ်ႇ လိဝ်ႈ လိဝ်း လိဝ်ႉ လိဝ်ႊ။ ဝ တၢင်ႇဝ ၽႅတ်း ဝိဝ်၊ ဝ တၢင်ႇဝ ၽႅတ်း ယၵ်း ဝိဝ်ႇ၊ ဝ တၢင်ႇဝ ၽႅတ်း ယၵ်းၸမ်ႈ ဝိဝ်ႈ၊ ဝ တၢင်ႇဝ ၽႅတ်း ၸမ်ႈၼႃႈ ဝိဝ်း၊ ဝ တၢင်ႇဝ ၽႅတ်း ၸမ်ႈတႂ်ႈ ဝိဝ်ႉ၊ ဝ တၢင်ႇဝ ၽႅတ်း ယၵ်းၶိုၼ်ႈ ဝိဝ်ႊ။ ဝိဝ် ဝိဝ်ႇ ဝိဝ်ႈ ဝိဝ်း ဝိဝ်ႉ ဝိဝ်ႊ။ ႁ တၢင်ႇဝ ၽႅတ်း ႁိဝ်၊ ႁ တၢင်ႇဝ ၽႅတ်း ယၵ်း ႁိဝ်ႇ၊ ႁ တၢင်ႇဝ ၽႅတ်း ယၵ်းၸမ်ႈ ႁိဝ်ႈ၊ ႁ တၢင်ႇဝ ၽႅတ်း ၸမ်ႈၼႃႈ ႁိဝ်း၊ ႁ တၢင်ႇဝ ၽႅတ်း ၸမ်ႈတႂ်ႈ ႁိဝ်ႉ၊ ႁ တၢင်ႇဝ ၽႅတ်း ယၵ်းၶိုၼ်ႈ ႁိဝ်ႊ။ ႁိဝ် ႁိဝ်ႇ ႁိဝ်ႈ ႁိဝ်း ႁိဝ်ႉ ႁိဝ်ႊ။ ဢ တၢင်ႇဝ ၽႅတ်း ဢိဝ်၊ ဢ တၢင်ႇဝ ၽႅတ်း ယၵ်း ဢိဝ်ႇ၊ ဢ တၢင်ႇဝ ၽႅတ်း ယၵ်းၸမ်ႈ ဢိဝ်ႈ၊ ဢ တၢင်ႇဝ ၽႅတ်း ၸမ်ႈၼႃႈ ဢိဝ်း၊ ဢ တၢင်ႇဝ ၽႅတ်း ၸမ်ႈတႂ်ႈ ဢိဝ်ႉ၊ ဢ တၢင်ႇဝ ၽႅတ်း ယၵ်းၶိုၼ်ႈ ဢိဝ်ႊ။ ဢိဝ် ဢိဝ်ႇ ဢိဝ်ႈ ဢိဝ်း ဢိဝ်ႉ ဢိဝ်ႊ။ จบแล้วครับผม ผมก็มีประมาณนี้เนาะ วันคลิปอะ 10 วันก็ 10 คลิปอะ แต่ละคลิปก็ไม่เหมือนกันฮะ เวลาผมพูดไปบางทีบางครั้งก็มันเจ็บคอมั่ง มันเป็นหวัดเนาะ ผมก็มีแค่นี้ ขอขอบคุณครับ